မႂ်ႇသုင်ၶႃႈ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းလွင်ႈတူင်ႉၼိုင် သိုၵ်းယၢင်းလႅင်ၼႆၶႃႈ။ ပေႃးယဝ်ႉၵေႃႈ ၶႃႈႁၼ်မႅၼ်ႈၶႅပ်းႁၢင်ႈလၢၵ်ႇလၢႆးၶႃႈၼႃႇ လႆႈႁၼ်ပႃး ၸွမ်ပိဝ်တႆးၼႆၶႃႈၼေႃႈ။ ဢၼ်ၼႆႉ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆၸိူင်ႉႁိုဝ်ႁူႉ ၵမ်းမႃးၶႃႈ တေမႃးထၢမ်ပီႈၼွင်ႉႁဝ်းၼႆၶႃႈ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ၼေႃႈ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ် တွၼ်ႈဢုပ်ႇဢူဝ်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈပွင်ၵၢၼ် တပ်ႉသိုၵ်းယၢင်းလႅင် KA လႆႈဢွၵ်ႇမႃးပၼ်ၾၢင်ႉတိုၼ်းထိုင်ပၼ် ၽူႈၶဝ်ႈၸုမ်း ၵူႈၵေႃႉၵူႈၵူၼ်းၼၼ်ႉၼႃႇၼေႃႈ ဝႃႈႁႂ်ႈလႆႈႁၵ်ႉသႃ လွင်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆဢေႃႈ။ ဝၢႆးလင်သေ ပေႃးမီးမႃး ပၼ်ႁႃပတိၶၢတ်ႈ ပေႃးယဝ်ႉၵေႃႈ မီးလွင်ႈၸႅၵ်ႇၽႄ ၸုမ်းသူၸုမ်းႁဝ်း ၾၢႆႇၼၼ်ႉၾၢႆႇၼႆႉ ၾၢႆႇၼၼ်ႉၾၢႆႇၼႆႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈမီးလွင်ႈတႅၵ်ႇၸတ်းၵၼ်ၸိူင်ႉၼႆၼႆၸိုင် မၼ်းတေၸၢင်ႈမီးၽွၼ်းတုမ်ႉယွၼ်ႈ ႁဵတ်းႁႂ်ႈမူႇၸုမ်းၼႆႉ ဢူၼ်ႈဢွၼ်ႇလူင်း။ ပေႃးယဝ်ႉၵေႃႈ လၢတ်ႈဝႃႈ သင်ၸိူဝ်ႉၼင်ႇဝႃႈ ၶၢတ်ႇလွင်ႈဢွမ်ႇလွမ်ႈၽွမ်ႉၵၼ် လွင်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပေႃးဝႃႈၼႆၸိုင်ၼႆ လွင်ႈတူင်ႉၼိုင်ႁဵတ်းသၢင်ႈ လွင်ႈယိူင်းဢၢၼ်းၼႆႉၵေႃႈ မၼ်းၵေႃႈၸၢင်ႈလူမ်ႉၸူမ်လႆႈၵႂႃႇၼႂ်းဢၼႃႇၵၢတ်ႈ ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ၶေႃႈၵႂၢမ်းပၼ်ၾၢင်ႉတိုၼ်းဢၼ်ၼႆႉတႄႉၵေႃႈ မီးၶိုၼ်ႈၼႂ်းပၢင်ပိၵ်ႉလွင်ႈၽိုၵ်းသိုၵ်းမႂ်ႇ ဢၼ်ႁုၼ်ႈတီႈ တေလႆႈဝႃႈ သႅၼ်း 77 ၶႃႈၼႃႇ။ ဢေႃႈ ၵႂၢမ်းတႆးႁဝ်းတေႁွင်ႉဝႃႈ ၸုပ်ႈတီႈ 77 ၶႃႈ တီႈတပ်ႉပၢင်သဝ်း လွႆယႃႈမူး ဢၼ်တေႃႇၼႃႈၵၼ်တင်း ၸႄႈဝဵင်းမႄႈႁွင်ႈသွၼ် ၸႄႈတွၼ်ႈမႄႈႁွင်ႈသွၼ်ၼႆၶႃႈဢေႃႈ။ ၽူႈၼမ်းတၢင်းၾၢႆႇတပ်ႉသိုၵ်းယၢင်းလႅင်ၶႃႈၼေႃႈ ၵေႃႈလၢတ်ႈဝႃႈ ဢမ်ႇၵိုင်ႇလီလႆႈသၢင်ႈ မိူၼ်ၸိူင်ႉဝႃႈ ၾၢႆႇၼၼ်ႉၾၢႆႇၼႆႉ ပေႃးဝႃႈယူႇၼႂ်းမူႇလဵဝ်ၸုမ်းလဵဝ်ၵၼ်ၵေႃႈ မၼ်းလူဝ်ႇလႆႈပဵၼ်ၼိုင်ႈလဵဝ်ၵူၺ်းၼၼ်ႉၼႃႇၼေႃႈ ယႃႇပေၸႅၵ်ႇၽႄၵၼ် ႁဵတ်းၸိူင်ႉၼႆ။ ဢမ်ႇၼၼ်ၵေႃႈ ၽႄ ၸုမ်းၼၼ်ႉၸုမ်းၼႆႉ မၼ်းတေမီးမိူၼ်ၸိူင်ႉ မၢင်ၵေႃႉ မၢင်တီႈမၢင်တၢင်းၼႆႉၶႃႈၼႃႇ ၵူၼ်းသွင်သၢမ်ၵေႃႉၼႆႉပဵၼ်ၾၢႆႇ သီႇႁႃႈၵေႃႉၼႆႉပဵၼ်ၾၢႆႇၼိုင်ႈ ႁဵတ်းၸိူင်ႉၼႆ။ ပေႃးဝႃႈမၼ်းမီးလွင်ႈႁဵတ်းသၢင်ႈၸိူင်ႉၼၼ်တႄႉၵေႃႈၼႆ မၼ်းတေၸၢင်ႈတိူဝ်ႉၶိုၵ်ႉတေႃႇ လွင်ႈႁူမ်ႈမိုဝ်းၵၼ်ၼႂ်းမိူဝ်းၼႃႈ လွင်ႈႁူမ်ႈမိုဝ်း လွင်ႈဢွမ်ႇလွမ်ႈၽွမ်ႉၵၼ် လွင်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၼႂ်းတွၼ်ႈၶွင်ၵၢၼ်တေႃႇသူႈတၢင်းၶွင်ႇသီႇသိုၵ်းမၢၼ်ႈ ဝႃႈၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ ၸၢင်ႈယိုတ်းဢဝ်လႆႈၶိုၼ်း မိူင်းယႂ်ႇမိူင်းလူင် ၼႂ်းၸႄႈမိူင်းယၢင်းလႅင်ယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဝဵင်းလွႆၶေႃး ဝဵင်းတီႇမူၵ်ႉသိူဝ်ႇ တီႇမေႃႇသူဝ်ႇၼေႃႈ ယဝ်ႉၵေႃႈ ပေႃးလႃးၶႄႇ လႄႈ ၽရူႇသူဝ်ႇ လႄႈ ၸိူဝ်းၼႆႉၼႆၶႃႈ။ ဝၢႆးလင်သေဢွၼ်ၼႃႈၼႆႉၶႃႈၼေႃႈ တၢင်းၾၢႆႇတပ်ႉသိုၵ်းယၢင်းလႅင် လႄႈ တၢင်းဢူၺ်းလီ ဢၼ်ယၢမ်ႈယိုတ်းပိုၼ်ႉတီႈလႆႈမႃး ၶႂ်ႈဝႃႈတင်းမူတ်းၼႆႉၵေႃႈ မီးလွင်ႈႁၼ်ထိုင်ဝႃႈ လွင်ႈတႅၵ်ႇယႅၵ်ႈၽၢႆႇၼႂ်းၼေႃႈ ဢၼ်ၼႆႉၵေႃႈ ၸၢင်ႈပဵၼ် ပွတ်းတွၼ်ႈတွၼ်ႈၼိုင်ႈၼႆၶႃႈၼေႃႈ တီႈဢၼ်ႁဵတ်းႁႂ်ႈလႆႈသုမ်းပိုၼ်ႉတီႈလမ်ႇလွင်ႈဢၼ်ၼႆႉၵႂႃႇ ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၼၼ်ႉယဝ်ႉၶႃႈၼေႃႈ ဢမ်ႇဝႃႈတေပဵၼ်ၼႂ်းတပ်ႉသိုၵ်းၵေႃႈလႄႈသင် ၼႂ်းမူႇၸုမ်းၵေႃႈလႄႈသင် ၼႂ်းတွၼ်ႈၼႃႈၵၢၼ်တၢင်းငၢၼ်းၵေႃႈလႄႈသင် တီႈလႂ်ၵေႃႈယဝ်ႉၼေႃႈ ပေႃးဝႃႈမၼ်းမီးလွင်ႈတႅၵ်ႇၸတ်းၵၼ် ၸႅၵ်ႇၽႄၾၢႆႇၼၼ်ႉၾၢႆႇၼႆႉ ၾၢႆႇၼၼ်ႉၾၢႆႇၼႆႉၼႆၸိုင် မၼ်းၵေႃႈတေၸၢင်ႈတိူဝ်ႉၶိုၵ်ႉတေႃႇမူႇၸုမ်း ႁဵတ်းၸိူင်ႉၼႆၶႃႈဝႃႈ။ ၼႂ်းတွၼ်ႈၼႆႉၶႃႈၼႃႇ ၶႃႈႁၼ်မႅၼ်ႈၶႅပ်းႁၢင်ႈဢၼ်ၼႆႉဢႃႈ ပီႈၼွင်ႉ တေမီးၶႅပ်း တေမီး ၸွမ်ပိဝ်တႆးပႃး ႁဵတ်းၸိူင်ႉၼႆ။ ဢၼ်ၼႆႉၼႆႉ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်ဢူၺ်းၵေႃႉၵၼ်ႁႃႉ ဢမ်ႇၼၼ်ၵေႃႈ ဢူၺ်းလီၵၼ်ႁႃႉ သင်ႁႃႉၵေႃႈ ဢမ်ႇႁူႉၼႆ။ ဢၼ်ၼႆႉ ၶႃႈႁၼ်မႅၼ်ႈ ပိူၼ်ႈတၢင်ႇဝႆႉၸွမ်းၵၼ်ၼႃႇၶႃႈ။ ၼႂ်းၶႅပ်းႁၢင်ႈၶၢဝ်ႇ မၼ်းၵေႃႈမီးပႃးၶႅပ်းႁၢင်ႈဢၼ်ၼႆႉ ႁဵတ်းၼႆၶႃႈၼႆ။ ၽူႈလႂ်ၽႂ်ႁူႉၵေႃႈ ၸွႆႈလၢတ်ႈပၼ်လႆႈၶႃႈၼႃႇ။ ယိၼ်းၸူမ်းယိၼ်းၼမ်တႄႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၸႄႈမိူင်းယၢင်းလႅင်ၼႆၵေႃႈ မၼ်းၵေႃႈမီးပီႈၼွင်ႉတႆးၶႃႈၼေႃႈ ယူႇသဝ်းတင်းၼမ်တင်းလၢႆ ႁဵတ်းၸိူင်ႉၼႆၼႃႇ။ ပေႃးႁဝ်းလဵပ်ႈႁဵၼ်းတူၺ်းပိုၼ်းၵေႃႈ လီသူၼ်ၸႂ်ၶႃႈၼေႃႈ။ မိူၼ်ၸိူင်ႉ ပေႃးလႃႈၶႄႇဝႃႈ တီႈမူၵ်းသိူဝ်ႇဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ဢဝ်မႃးၼႄပီႈၼွင်ႉႁဝ်းၼႆၶႃႈဢေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈဢေႃႈ။ ၶႄႇၶဝ်ဢမ်ႇလႅၵ်ႈၽူႈၼမ်း မိူဝ်ႈသုမ်းၵေႃႈႁတ်းသုမ်း ၽူႈၼမ်းၶဝ်ႁူႉၸႂ်ၽူႈၵူႈမိူင်းလႄႈ ၸင်ႇပဵၼ်မႃးၽွင်ႈဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မိူဝ်ႈလဵဝ်ၼႆႉတႄႉ ၶႄႇၼႆႉ တေလႆႈဝႃႈမႃးႁႅင်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶၢဝ်ႇၼႂ်းငၢဝ်းၼၼ်ႉယဝ်ႉၼႆၶႃႈ။ မိူဝ်ႈၼႆႉၵေႃႈ မီးၶၢဝ်ႇၵဵဝ်ႇၵပ်းလွင်ႈၶႄႇၶႃႈၼႃႇ။ တၢင်းၾၢႆႇၶႄႇၼႆႉ လႆႈမႃးတုၵ်းယွၼ်းဢမေႇရိၵၢၼ်ႇ ႁႂ်ႈၵိုတ်းလွင်ႈလွၵ်ႇငိုတ်ႈၶိဝ်းပႃးၼႆၶႃႈဝႃႈၼႆ။ မိူဝ်ႈဝႃးၼႆႉ ႁဝ်းၶႃႈၵေႃႈထွမ်ႇၵႂႃႇလွင်ႈဝႃႈ တၢင်းၾၢႆႇဢမေႇရိၵၢၼ်ႇၶႃႈၼေႃႈ ၵေႃႈလႆႈသူင်ႇႁိူဝ်းၼႆႉၵႂႃႇတၢင်းပွတ်းတွၼ်ႈၶိဝ်းပႃး ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼႃႇ။ ဢေႃႈ ၶႄႇၶဝ်ဢွၵ်ႇမႃးတူင်ႉၼိုင်ယဝ်ႉ ႁဵတ်းၼႆၼႆႉ ပေႃးယဝ်ႉၵေႃႈလၢတ်ႈဝႃႈ ၶိဝ်းပႃးၼႆႉပဵၼ်ဢူၺ်းလီၶဝ်ၼႆဝႃႈ ၶႄႇဢွၵ်ႇမႃးလၢတ်ႈၶႃႈၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ ႁူမ်ၸူမ်းႁပ်ႉတွၼ်ႈ ႁူမ်ၸူမ်းၸွမ်းတႄႉတႄႉၶႃႈၼႆၶႃႈ။ ဢေႃႈၶႃႈ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ယူႇသၢင်ႈသဝ်းဝႆႉတီႈ ဝဵင်းၵဵင်းမႂ်ႇ ဢမ်ႇၼၼ်ၵေႃႈ ႁိမ်းႁွမ်းၶႃႈၼေႃႈ။ ပေႃးဝႃႈတူဝ်တၼ်းၼႆၵေႃႈ မႃးႁူပ်ႉထူပ်း သၢဝ်ငၢမ်းလဝ်းလႆႈၼႆၶႃႈၼႃႇ ၼႂ်းဝၼ်းသဝ်ၶႃႈၼေႃႈ။ ဝၼ်းသဝ် 9 မူင်းတေႃႇထိုင် 10 မူင်းၼႆႉ တီႈဝတ်ႉၵူႇတဝ်ႇ ဢိူင်ႇသီႇၽုမ်း ဝဵင်းၵဵင်းမႂ်ႇၼႆၶႃႈ။ ဢေႃႈ ၼႆႉၵေႃႈ တေလႆႈဝႃႈပဵၼ်တိုဝ်ႉတၢင်းလီတႄႉတႄႉၶႃႈၼေႃႈ။ သၢဝ်ငၢမ်းလဝ်း ၼွင်ႉၼမ်ႉၽိုင်ႈၶႃႈ Miss World Thailand 2026 ၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵူၼ်းၼုမ်ႇပၢၼ်မိူဝ်ႈၼႆႉ ႁၢႆႉၼႂ်းမိူင်းပိူၼ်ႈသေ ဢၼ်ယူႇၼႂ်းမိူင်းတႆးၵူၺ်းဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈ မၼ်းတေပဵၼ်ၵမ်ႈၵေႃႉၶႃႈၼေႃႈ။ ၶႃႈတႄႉၵေႃႈ ႁၼ်ထိုင်ဝႃႈ ႁဵတ်းၸိူင်ႉၼႆ ဢၼ်ၼႂ်းသၢႆတႃပီႈႁဝ်းတႄႉၵေႃႈ လႅပ်ႈတေႁၼ်မႅၼ်ႈ ၵူၼ်းၼုမ်ႇဢၼ်ပဵၼ်ၸုမ်းႁဵဝ်ႇၵေႃႈ ၽိတ်းပိူၼ်ႈ ၸိူင်ႉၼၼ်ၶႃႈယဝ်ႉ။ ၵူၺ်းၵႃႈဝႃႈ ၵူၼ်းၼုမ်ႇၼႆႉၵေႃႈ မၼ်းၸႂ်ႈလႄႈဝႃႈ မီးၵေႃႉလဵဝ် ၸုမ်းလဵဝ် ႁဵတ်းၸိူင်ႉၼႆၶႃႈၼေႃႈ။ ၵူၼ်းၼုမ်ႇတႆး ဢၼ်ယူႇၼွၵ်ႈမိူင်းႁဵဝ်ႇၵေႃႈ ၵတ်ႉၶႅၼ်ႇလႄႈ ၸိူင်ႉၼႆၵေႃႈ မီးတင်းၼမ်တင်းလၢႆၶႃႈၼေႃႈ။ ဢမ်ႇဝႃႈတေပဵၼ် ၽူႈယိင်းၵေႃႈလီ ၽူႈၸၢႆးၵေႃႈယဝ်ႉၶႃႈၼေႃႈ။ မၢင်ၵေႃႉၼႆႉ ပိူၼ်ႈၵေႃႈ ၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်း ၶတ်းၸႂ်ႁႃႁွမ် ပၢႆးပိင်ႇၺႃႇ ႁဵတ်းၼႆ ဢူဝ်ႈ ၵတ်ႉၶႅၼ်ႇၼႆႉၵေႃႈ မီးၼမ်ၶႃႈၼႃႇ။ မိူၼ်ၼင်ႇ ၽူႈယိင်းတႆးၼႆႉၵေႃႈ မိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၼွင်ႉၼမ်ႉၽိုင်ႈၼႆႉၵေႃႈ ပဵၼ်ၵူၼ်းၼုမ်ႇတႆးၵူၺ်းၼႃႇ ဢမ်ႇၸႂ်ႈၶႃႈ။ တေလႆႈဝႃႈ ပဵၼ်ၵူၼ်းၼုမ်ႇတႆး သၢဝ်တႆး ဢၼ်ယူႇသဝ်းတီႈၼႂ်းမိူင်းထႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵတ်ႉၶႅၼ်ႇတႄႉၶႃႈၼႃႇ ၼွင်ႉၶဝ်ၼႆႉၼေႃႈ။ ၵတ်ႉၶႅၼ်ႇလၢႆလၢႆပၢႆးၼႆႉ ထိုင်တီႈပေႃးထုၵ်ႇလိူၵ်ႈပဵၼ်ၼၢင်းငၢမ်းလုမ်ႈၾႃႉ ဢၼ်ၼႆႉၵေႃႈ သၢင်ႈၸိုဝ်ႈသဵင်ပၼ်ပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶႃႈ တင်းၼမ်တင်းလၢႆၼႆႉၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးဝူၼ်ႉတူၺ်းၼႆ ၼႂ်းၶိူဝ်းတႆးႁဝ်းၶႃႈၼႆႉ မၼ်းၵေႃႈ ဢမ်ႇလီၸႂ်လဵၵ်ႉႁၢင်ႈၼေႃႈ ပီႈၼွင်ႉၼေႃႈ။ ႁဝ်းမီးၵူၼ်းၵတ်ႉၶႅၼ်ႇၼမ်ၶႃႈၼႃႇ ပေႃးဝႃႈမႃးၶႃႈ။ မိူၼ်ၸိူင်ႉၼင်ႇ ဢၼ်ပဵၼ် Miss Grand Myanmar ပီ 2025 ၼႆႉ ဢၼ်ၼႆႉၵေႃႈပဵၼ်တႆးၶႃႈၼေႃႈ ပဵၼ်သၢဝ်ၼမ်ႉၶမ်းၶႃႈၼေႃႈ JK Sophia ၼႆၼၼ်ႉၶႃႈၼႃႇ။ Miss World Thailand 2026 ၵေႃႈပဵၼ်သၢဝ်ငၢမ်းလဝ်းၸိူဝ်ႉသၢႆၶိူဝ်းတႆးၼႆႉ ဢူဝ်းႁူဝ်း ဢၼ်ၼႆႉၵေႃႈပဵၼ်လွင်ႈတီႈလီၽူမ်ႇၸႂ်တႄႉတႄႉၼႆၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ။ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းၼုမ်ႇတႆးႁဝ်းၶႃႈၼႆႉ ၵႂႃႇတီႈလႂ်တၢင်းလႂ် တွၼ်ႈလႂ်ၵေႃႈယဝ်ႉၶႃႈၼႃႇ မၼ်းပေႃးလႆႈၼႃႇလႄႈၵူၺ်း မၢင်ၵေႃႉ မၢင်ၵေႃႉၼေႃႈ။ မၢင်ၸိူဝ်းၼႆႉ ၵႂႃႇႁဵၼ်း ႁဵၼ်းၵေႃႈႁဵၼ်းၶႅၼ်ႇဢႃႇ မၢင်ၵေႃႉၼႆႉ ယဝ်ႉၵေႃႈ မၼ်းမီးလၢႆၵေႃႉ ၵူၼ်းၼုမ်ႇတႆးတီႈဢွင်ႇမၢၼ်ဝႃႈသင်ဝႃႈ ႁဵတ်းၸိူင်ႉၼႆဢႃႇၼေႃႈ။ ၵူၺ်းၼႃႇ မၼ်းၵေႃႈမီးယူႇၽွင်ႈ တီႈဢၼ် မိူၼ်ၸိူင်ႉဝႃႈ မီးလွင်ႈႁဵတ်းတၢင်းသၢင်ႈ တီႈဢၼ်ႁၢႆႉဝႃႈသင်ဝႃႈ မၼ်းၵေႃႈမီးယူႇၼေႃႈ။ မၼ်းၵေႃႈမီးတင်းၵူၼ်းလီလႄႈ ၵူၼ်းဢမ်ႇလီ ၸိူင်ႉဝႃႈၼၼ်ယဝ်ႉၶႃႈ။ ၵူၼ်းတီႈဢၼ်ၵႂႃႇၽိတ်းၵၼ် မေႃးၵၼ် ပဵၼ်ပွႆးမႃးၵေႃႈ ၽိတ်းၵၼ်ႁဵတ်းၼႆၼႆႉ ဢၼ်ၶဝ်ၼၼ်ႉၼႃႇၶႃႈ ႁဵတ်းသင်လႄႈပဵၼ်ၼၼ်ၵေႃႈ ဢမ်ႇႁူႉၼေႃႈ။ သေလၢႆဢၼႃႇၶူတ်ႉၶႃႈ တိုၵ်ႉၵေႃႉလဵၵ်ႉၵေႃႉလွၵ်ႉၼႆ တႄႉတႄႉမၼ်းၼႆႉ ပေႃးဝႃႈႁွတ်ႈၽႅဝ်တီႈၼႂ်းမိူင်းထႆးၼေႃႈ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၼႆႉ သင်ၸိူဝ်ႉၼင်ႇဝႃႈ ၸဝ်ႈၵဝ်ႇပဵၼ်ၵူၼ်းတီႈၵႆႉႁဵတ်းၵၢၼ် ယဝ်ႉၵေႃႈပဵၼ်ၵူၼ်းႁၵ်ႉၵၢၼ်ႁဵၼ်းၼႆႉ ဢလူဝ်း မၼ်းမီးတိုဝ်ႉတၢင်းၼမ်ၶႃႈၼႃႇ ၵႂႃႇႁဵၼ်းလႆႈၶႃႈၼေႃႈ ၵႂႃႇႁဵၼ်းလိၵ်ႈထႆး ၵႂႃႇႁဵၼ်းလိၵ်ႈဢင်းၵိတ်ႉ လိၵ်ႈတႆးလႄႈၸိူဝ်းၼႆႉၼေႃႈ ပိူၼ်ႈၵေႃႈပိုတ်ႇၶႃႈၼႃႇ ၸွမ်းဝတ်ႉၸွမ်းၵျွင်းလႄႈၸိူဝ်းၼႆႉၼႆႉ ပေႃးဝႃႈႁဝ်းၶႃႈမေႃဢဝ်ၼႆ တိုဝ်ႉတၢင်းၼႆႉ မၼ်းၵေႃႈလႆႈၶႃႈၼေႃႈ တွၼ်ႈတႃႇတူဝ်ၸဝ်ႈၵဝ်ႇႁဝ်း ႁဵတ်းၸိူင်ႉၼႆၼႃႇ။ ၵူၺ်းၼႃႇ သိုပ်ႇၼႆႉၵႂႃႇတႄႉ လႃႈလဵၵ်ႉႁဵတ်းလႆႈဢေႃႈ တီႈၼႂ်းမိူင်းထႆး ပိူၼ်ႈၵေႃႈၶဵင်ႈၶႅင်ထတ်းႁႅင်းၶႃႈၼေႃႈ ပိူဝ်ႈတႃႇႁႂ်ႈ ဝၢၼ်ႈမိူင်းပိူၼ်ႈၵတ်းယဵၼ်ၼိမ်သဝ်း ပေႃးယဝ်ႉၵေႃႈ ၼင်ႇႁိုဝ်တေဢမ်ႇတိူဝ်ႉၶိူၵ်ႈသရေႇၼႃႈတႃၼႆၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈတေၶဵင်ႈၶႅင်ထတ်းၵႂႃႇ တိၵ်းတိၵ်းယဝ်ႉၶႃႈၼႃႇ။ ၵွပ်ႈၼၼ်လႄႈ ႁႂ်ႈလႆႈၾၢင်ႉယူႇၾၢင်ႉၵိၼ်ၵၼ်ၼေႃႈ။ မိူဝ်ႈဝႃး မိူဝ်ႈသိုဝ်ႈၼႆႉၼေႃႈ ဢလူဝ်း ပိူၼ်ႈၶဝ်ႈထတ်းပဵၼ်လၢႆတီႈလၢႆတၢင်းၼႆႉ ပဵၼ်ၸႂ်ပဵၼ်ၶေႃးယဝ်ႉ ႁဵတ်းၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လုင်းၼၼ်ႇတေႉ ပွၵ်ႉ 3 ၵုၼ်ႁဵင် ႁပ်ႉထွမ်ႇယူႇၵူႈဝၼ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းယိၼ်းဢမ်ႇတႄႉၶႃႈ လုင်းႁဝ်းၶႃႈ တီႈႁပ်ႉထွမ်ႇသေၵေႃႈ တွင်ႈတၵ်ႉမႃးၼႆၶႃႈဢေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ လီတႄႉၶႃႈ။ မႃးထႅင်ႈၶႃႈ သၢႆမွၵ်ႇႁွမ် မႂ်ႇ ၶွပ်ႈၸႂ်ၼမ်ၼမ်ယူႇၶႃႈ။ ဢေႃႈ ယိၼ်းၸူမ်းမိူၼ်ၵၼ်ၶႃႈ။ မီးသင်ၵေႃႈ တွင်ႈထၢမ်မႃးလႆႈၼႆၶႃႈၼေႃႈ။ ပေႃးဝႃႈဢၼ်လႂ်တီႈၶႃႈႁူႉ ၶႃႈၵေႃႈ တေၸွႆႈလၢတ်ႈပၼ်ၼႆၶႃႈၼေႃႈ။ ဢၼ်လႂ်တီႈဢမ်ႇႁူႉၵေႃႈ ထၢမ်ပီႈၼွင်ႉႁဝ်းၶိုၼ်းၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၢင်မဵဝ်းဢၼ်ၶႃႈႁူႉ ဢၼ်ပီႈၼွင်ႉၶႃႈပႆႇႁူႉၵေႃႈမီး၊ မၢင်မဵဝ်းၶႃႈပႆႇႁူႉ ပီႈၼွင်ႉၶႃႈႁူႉၵေႃႈမီးၼႆ ႁဝ်းၶႃႈၵေႃႈ လႅၵ်ႈလၢႆႈတၢင်းႁူႉတၢင်းႁၼ်ၵၼ်ၼၼ်ႉၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးဢမ်ႇထုၵ်ႇလႆႈၵိၼ်လႄႈ ဢမ်ႇထုၵ်ႇလႆႈၸႂ်ႉတိုဝ်းၵေႃႈ ၵႂႃႇၸွမ်းလၢႆးၶဵၼ်လူင်ႁႃႈပိူင် ဢၼ်ဝႃႈၼၼ်ႉၶႃႈယဝ်ႉဝႃႈ။ ဢူဝ်ႈ ၼေႃႈ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈၸိူင်ႉၼႆၼႆႉ လီဢီးလူၼႃႇၼေႃႈ။ ငိုၼ်းၼႆႉ ႁႃမႃးတင်းၸူဝ်ႈတင်းၸၢတ်ႈဝႃႈၼၼ်ႉ ၶမ်း 10 ဝၢတ်ႇ ငိုၼ်း 200,000 ဝႃႈ။ ၺႃးၾႆးမႆႈၵႂႃႇမူတ်းၼႆၼေႃႈ။ ဢလူဝ်း မိူင်းၵူဝ်းလူင်ၼႆႉ ဢမ်ႇလူဝ်ႇဝႃႈႁိုဝ်ၼေႃႈ။ ၶမ်ႈမိူဝ်ႈလဵဝ် ႁမ်ႉၵႃႈၼႃႇလူးၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ မၼ်းဢမ်ႇပေႃးၵႃႈၼႆ ပိူၼ်ႈၵေႃႈဢွၼ်ၵၼ်ၵႂႃႇသိုဝ်ႉဝႃႈ ႁဵတ်းၼႆၼႃႇ။ မႂ်ႇသုင်ၶႃႈ ပီႈသၢႆမွၵ်ႇႁွမ် မႃးဢေႃႈၶႃႈ မႂ်ႇသုင်ၶႃႈ။ မႃးထႅင်ႈၶႃႈ ၼွင်ႉႁဝ်းတႅမ်ႈမႃး လွင်ႈယုပ်ႈယွမ်းၵူၼ်းၼုမ်ႇတႆးႁဝ်းႁိုဝ် လွင်ႈယုပ်ႈယွမ်းၽူႈၼမ်းတႆးႁဝ်းႁိုဝ်ၼေႃႈ တေႃႇထိုင်မိူဝ်ႈလဵဝ် ဝၢၼ်ႈမိူင်းတႆး ပႆႇၸၢင်ႈၵတ်းယဵၼ်လႆႈၼႆဝႃႈ။ ပီႈၼွင်ႉၶႃႈ ဝူၼ်ႉဝႃႈ ပဵၼ်လွင်ႈယုပ်ႈယွမ်းၽႂ်ၼႆၶႃႈၼေႃႈ။ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်မႃးလႆႈၼႆၶႃႈ။ လူင်းတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼႃႇ။ ၶႃႈဝူၼ်ႉဝႃႈ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼႃႇ သင်ၸိူဝ်ႉၼင်ႇဝႃႈ ႁဝ်းၶႃႈလူတ်းယွမ်းလွင်ႈ သႄႉၼႄးၵၼ်ႁေ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းမူၼ်ႉမႄးတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၼႆ ၶႃႈႁၼ်ထိုင်ဝႃႈ ၵူႈလွင်ႈလွင်ႈၼႆႉ မၼ်းတေတိူဝ်းလီလိူဝ်သေဢွၼ်တၢင်း လိူဝ်သေၵဝ်ႇမႃးၶႃႈၼႃႇ။ ၸွင်ႇဝႃႈၼၼ်ၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းႁဝ်းၵူႈၵေႃႉၵူႈၵေႃႉၼႆႉ မၼ်းၵေႃႈမီးႁဵတ်ႇမီးၽူၼ် မီးလွင်ႈမီးတၢင်း ႁင်းၽႂ်ႁင်းမၼ်း ႁဵတ်းၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ႁဝ်းမႃးဢုပ်ႇဢူဝ်းၵၼ်တူၺ်း ၵဵဝ်ႇလူၺ်ႈလွင်ႈဝႃႈ ၵူၼ်းယၢၼ်မိူင်း ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈတေဝႃႈ ဢူဝ်း ပီႈၼွင်ႉၵူၼ်းတႆးၼႆႉ ယၢၼ်မိူင်း ၵႂႃႇႁဵတ်းၵၢၼ်တီႈမိူင်းထႆး ၵႂႃႇ ဢၼ်မိူၼ်ၸိူင်ႉဝႃႈ ပၢႆးမိူင်း မၢင်ၵေႃႉၵေႃႈဝႃႈ ႁဵတ်းၼႆၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးယူႇၼႂ်းၸဵင်ႇၶွင်ၵူၼ်းယၢၼ်မိူင်းဝႃႈၼႆၸိုင် ၵေႃႈတေဝႃႈ ဢူဝ်း ၼႂ်းဢူၵ်းမၢၵ်ႇႁူဝ်ၸႂ်ႁဝ်း ၼႂ်းၵၢင်ၸႂ်ႁဝ်းတႄႉတႄႉၼႆႉ ႁဝ်းၵေႃႈ ဢမ်ႇၶႂ်ႈယၢၼ်မိူင်းၶႃႈလူး။ ၼႂ်းမိူင်းၵူၼ်းလူင်ၼႆႉ ဢမ်ႇမီးၽူႈလႂ်ၽႂ်ၶႃႈလူးၼေႃႈ တီႈဢၼ်ၶႂ်ႈၽၢတ်ႇယၢၼ်ဝၢၼ်ႈမိူင်းတူဝ်ၸဝ်ႈၵဝ်ႇ။ ၽႂ်ၽႂ်ၵေႃႈၶႂ်ႈယူႇတီႈၼႂ်းဢိူင်ႇဝၢၼ်ႈပိုၼ်ႉတီႈ ဝၢၼ်ႈမိူင်းတူဝ်ၸဝ်ႈၵဝ်ႇၵူၺ်း ႁဵတ်းၼႆၼေႃႈ။ ၵူၺ်းၼႃႇဝႃႈ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈႁေ ဢမ်ႇၸၢင်ႈႁဵတ်းႁိုဝ်သေလႄႈ ၵႃႈလႆႈယၢၼ်ဢေႃႈ။ မၢင်တီႈမၢင်တီႈၼႆႉၼႆ ၵူၼ်းမိူင်းၼႆႉ မဵဝ်းဢမ်ႇမီး ပိူၼ်ႈႁွင်ႉဝႃႈၸိူင်ႉႁိုဝ် ၶိူင်ႈမႆႉ ၶိူင်ႈမိုဝ်း ၶိူင်ႈၸႂ်ႉၶူဝ်းတိုဝ်းၼႆ မၢင်တီႈၼႆႉ ပေႃးဝႃႈဢမ်ႇငိူင်ႉပၢႆႈၵေႃႈ ထိုင်ၶၼ်ႈတီႈဢမ်ႇလွတ်ႈၽေးလႄႈ ၸိူင်ႉၼႆၵေႃႈ မၼ်းၵေႃႈသမ်ႉၸၢင်ႈပဵၼ်လႆႈၼၼ်ႉၼႃႇၼေႃႈ။ ပဵၼ်သမ်ႉဝႃႈ ဢမ်ႇမီးငိုၼ်းတွင်းၶဝ်ႈယႂ်ႇၼမ်ဝႃႈၼႆသေတႃႉ ပေႃးမိူၼ်ၸိူင်ႉၼင်ႇဝႃႈ ၵူၼ်းမိူင်းယူႇဝႆႉၼႂ်းပိုၼ်ႉတီႈဢၼ်လႂ် တီႈဝႃႈမၼ်းမီးလွင်ႈႁူမ်ႇလူမ်ႈ မၼ်းမီးလွင်ႈလွတ်ႈၽေးၼႆ မွၵ်ႈၵႃႈၼၼ်ႉၵူၺ်းၵေႃႈ ၵူၼ်းမိူင်းၼႆႉၵေႃႈ ႁၢၼ်ႉၸႂ်ယဝ်ႉ ၸွင်ႇမႅၼ်ႈၶႃႈ။ ပေႃးဝႃႈမႃးၵေႃႈ မိူၼ်ၸိူင်ႉဝႃႈ မီးၵူၼ်းၵႅတ်ႇၵင်ႈပၼ် လွင်ႈႁူမ်ႇလူမ်ႈ လွင်ႈလွတ်ႈၽေး ၼင်ႇႁိုဝ်တေမီးပိူၼ်ႈမႃးပူၼ်ႉပႅၼ် ၵူၼ်းမိူင်းဢမ်ႇလႆႈတိူဝ်ႉၶိုၵ်ႉ ၵူၼ်းမိူင်းဢမ်ႇလႆႈၵူဝ် လွင်ႈၽေးသိုၵ်းၽေးမၢၵ်ႇၵွင်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႃႇၼေႃႈ ၸွင်ႇမႅၼ်ႈၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈၽွင်ႈၶႃႈ။ ဢမ်ႇၵႃးၶိူဝ်းတႆးၵူၺ်းၶႃႈ လမ်ႇလွင်ႈတႃႇၸိူဝ်ႉၸၢတ်ႈတႆးတင်းသဵင်ႈဢေႃႈ ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈၼႃႇ ထွမ်ႇၵၼ်ယူႇတီႈလႂ်ၽွင်ႈၶႃႈ။ ပေႃးဝႃႈဢႃႇယုယႂ်ႇယဝ်ႉသေ တိုၵ်ႉလႆႈႁဵတ်းၵၢၼ်ယူႇၼႆ ၸွင်ႇသွၼ်ဝႃႈပဵၼ်ၵူၼ်းၵၢမ်ႇႁၢႆႉၶႃႈဝႃႈ။ ဢၼ်ၼႆႉပဵၼ်ၶေႃႈထၢမ်တီႈလီသူၼ်ၸႂ်တႄႉတႄႉၶႃႈၼႃႇၶႃႈ။ သၢႆမွၵ်ႇၶမ်းၵေႃႈၶႂ်ႈလၢတ်ႈၼေႃႈ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉၶႃႈ ႁဝ်းၶႃႈၼႆႉၵေႃႈတေယၢမ်ႈငိၼ်းဝႃႈ ၵူၼ်းၵေႃႉတီႈဢၼ်ဢႃႇယုယႂ်ႇယဝ်ႉ မိူၼ်ၸိူင်ႉၼင်ႇ 50 ပၢႆ 60 ပၢႆ ဢမ်ႇၼၼ်ၵေႃႈ 40 ပၢႆလႄႈ ၸိူင်ႉၼႆၼႆႉ ဢမ်ႇလႆႈႁဵတ်းၵၢၼ်ယဝ်ႉ လႆႈယူႇသႃႇယဝ်ႉ မီးလုၵ်ႈလၢင်းလဵင်ႉ လႆႈယူႇႁိူၼ်းၼႆၵေႃႈ တေႁူႉသိုၵ်းဝႃႈ ၸဝ်ႈၵဝ်ႇၼႆႉၵျေႃႇ ၸဝ်ႈၵဝ်ႇၼႆႉၵၢမ်ႇလီၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈၵူၼ်းမၢင်ၵေႃႉ ဢႃႇယုလႆႈ 50 ပၢႆ 60 ပၢႆယဝ်ႉ ယင်းတိုၵ်ႉလႆႈႁဵတ်းၵၢၼ်ယူႇၼႆႁေ ၵေႃႈတေသွၼ်ဝႃႈ ဢလူဝ်း တူၺ်းလူး ၵူၼ်းၵေႃႉၼၼ်ႉၼႃႇ ဢႃႇယုပေႃးၵႃႈၼႆႉငႆႈၼႆႉ တိုၵ်ႉလႆႈႁဵတ်းၵၢၼ်ယူႇ ပေႃးမႃးၵၢမ်ႇႁၢႆႉၼႆ တေႁၼ်ၵၼ်ၸိူင်ႉၼၼ် ယဝ်ႉၵေႃႈတေဝႃႈၵၼ်ၸိူင်ႉၼႆ ၸွင်ႇမႅၼ်ႈၶႃႈႁိုဝ်။ ၵူၺ်းၵႃႈဝႃႈၼႆ ဝၢႆးႁေၶႃႈ သၢႆမွၵ်ႇၶမ်း လႆႈဢွၵ်ႇတႃဢွၵ်ႇတၢင်းၶႃႈၼေႃႈ ၵႂႃႇတူၺ်းတီႈဝၢၼ်ႈပိူၼ်ႈမိူင်းပိူၼ်ႈၼႆႁေ ၵေႃႈလႆႈႁဵၼ်းႁူႉၸိူင်ႉႁိုဝ်ၼႆ တီႈဝၢၼ်ႈပိူၼ်ႈမိူင်းပိူၼ်ႈၼႆႉၶႃႈၼႃႇ ပဵၼ်သမ်ႉဝႃႈ ဢႃႇယုတေယႂ်ႇ 60 70 70 ပၢႆ 80 ၸိူင်ႉၼႆ ပိူၼ်ႈၵေႃႈယင်းတိုၵ်ႉႁဵတ်းၵၢၼ်ယူႇၶႃႈဢေႃႈ။ မိူၼ်ၸိူင်ႉၼင်ႇၶႃႈ ၽႅဝ်ၵႂႃႇတီႈမိူင်းၶႄႇ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆၵူၺ်းၼေႃႈ ၶႃႈလႆႈၵႂႃႇႁၼ်ပေႃႈထဝ်ႈမႄႈၵႄႇၶႃႈၼႃႇ ဢလူဝ်း ပိူၼ်ႈၼႆႉ ဢႃႇယု မွၵ်ႈ 70 ပၢႆၸိူင်ႉၼႆၵေႃႈမီးၶႃႈၼေႃႈ။ ဢဝ်တင်းထူင်ပိူဝ်ႉၼႆႉၶႃႈၼႃႇ ပိူဝ်ႉလင်ႁေ ထူင်လဵၵ်ႉလဵၵ်ႉၵႂႃႇၼႃႇ တီႈပိူၼ်ႈသႂ်ႇဢႅပ်ႇငိုၼ်းဝႃႈ သႂ်ႇၾူၼ်း သႂ်ႇႁၢင်ႈဝႃႈ ပိူဝ်ႉၸပ်းလင်ႁေၵေႃႈပႆ ဢလူဝ်း လဵတ်းပဵတ်ႈ လႅၼ်ႈၶိုၼ်ႈလူတ်ႉၾႆး ယထႃး ၸိူင်ႉၼႆၼႆၶႃႈၼႃႇ။ ၵႂႃႇတႆႈမိူဝ်ႈလဵဝ်လႄႈ ဢူဝ်ႈ ၵႅၼ်ႇၶႅင်ႁႅင်းၵိုမ်းလီၼႃႇ ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇတီႈသိင်ႇၵပူဝ်ႇၵေႃႈ မိူၼ်ၵၼ်ၶႃႈၼႃႇ။ ၵူၼ်းပေႃႈထဝ်ႈမႄႈၵႄႇ ဢႃႇယုယႂ်ႇယဝ်ႉၼႆ ပိူၼ်ႈၵေႃႈ ဢလူၺ်း ၵႆႉၼႃႇသႄႈ ႁဵတ်းၵၢၼ် မၢင်ၵေႃႉၵေႃႈ ႁဵတ်းၵၢၼ်ၸွမ်းသႅင်ႇၸွမ်းလၢၼ်ႉ မိူၼ်ၸိူင်ႉဝႃႈ ၵႄႈ ဢၼ်ႁဵတ်းလွင်ႈမူတ်းသႂ်ႁႃႉသင်ႁႃႉ ႁဵတ်းၸိူင်ႉၼႆၼႆႉ။ ၵမ်းၼႆႉ ၶႃႈၵေႃႈလဵပ်ႈႁဵၼ်းတူၺ်းဝႃႈ ဢေႈ ႁဵတ်းသင်လႄႈ ပေႃႈထဝ်ႈမႄႈၵႄႇ ပိူၼ်ႈယင်းတိုၵ်ႉလႆႈႁဵတ်းၵၢၼ်ယူႇၼႆ ၶႃႈၵေႃႈႁႃၶေႃႈမုၼ်းတူၺ်း ႁေၵေႃႈလႆႈႁူႉဝႃႈၼႆ ပေႃႈထဝ်ႈမႄႈၵႄႇမၢင်ၵေႃႉ တီႈဢၼ်ပိူၼ်ႈယင်းတိုၵ်ႉႁဵတ်းၵၢၼ်ယူႇၼၼ်ႉၶႃႈၼႃႇ မၼ်းဢမ်ႇလႆႈမၢႆထိုင်ဝႃႈ ပိူၼ်ႈပဵၼ်ၵူၼ်းၵၢမ်ႇႁၢႆႉ ဢမ်ႇလႆႈမၢႆထိုင်ဝႃႈ ပိူၼ်ႈဢမ်ႇမီးသင်ၶႃႈၼေႃႈ။ မၢင်ၵေႃႉၼႆႉ ပဵၼ်ထိုင်ၵူၼ်းမၢၵ်ႈၵူၼ်းမီး မီးငိုၼ်းၵဵပ်းတင်းၼမ်ၶႃႈၼႃႇ ပိူၼ်ႈၵေႃႈမႃးႁဵတ်း မိူၼ်ၸိူင်ႉဝႃႈ မႃးႁဵတ်းတူင်ႉတူင်ႉၼိုင်ၼိုင်ယူႇၼႆ။ ပေႃးဝႃႈႁဝ်း တူဝ်ယၢင်ႇမၼ်း ပေႃႈထဝ်ႈမႄႈၵႄႇၼေႃႈ ဢႃႇယု 60 70 ၼႆႉ မီးလွင်ႈတူင်ႉၼိုင် ႁဵတ်းၵၢၼ်ဢၼ်ၸဝ်ႈၵဝ်ႇၵျိူၵ်ႈ ပေႃးဝႃႈၼႆၸိုင် မၼ်းတေမီးၽွၼ်းလီၼမ်ၼႃႇၼႆၶႃႈဝႃႈၼႃႇ။ ၶေႃႈထီႉၼိုင်ႈၶႃႈ လီတေႃႇပၢႆးဝူၼ်ႉ လီတေႃႇဢွၵ်းဢေႃ မၼ်းလႆႈတူင်ႉလႆႈၼိုင် လႆႈဝူၼ်ႉလႆႈသွၼ်ႇႁႂ်ႈၼႄလႄႈ မၼ်းၵေႃႈတေႁႄႉၵင်ႈလႆႈ လွင်ႈၶဝ်ႁွင်ႉ ဢၼ်ႇၸႆးမိူဝ်ႇ ၶီႈလူင်ၶီႈလိုမ်းလႄႈ ၸိူင်ႉၼႆၶႃႈၼႃႇ။ ထီႉသွင်ၼႆႉၵေႃႈ မၼ်းတေလီတေႃႇပၢႆးယူႇလီ ၶိူင်ႈဢၢင်ႇၵႃႇတူဝ်ၶိင်း တူဝ်ႁဝ်းၶႃႈၼႆႉ လႆႈတူင်ႉတူင်ႉၼိုင်ၼိုင် တူင်ႉၵႂႃႇတူင်ႉမႃး ပႆၵႂႃႇပႆမႃး ပႆၵႂႃႇပႆမႃးၼႆႉ ဢူဝ်းႁူဝ်း မၼ်းလီတေႃႇပၢႆးယူႇလီၼႃႇ ႁဵတ်းၼႆဝႃႈၼႆ။ ယဝ်ႉၵေႃႈ ထီႉသၢမ် လီတေႃႇပၢႆးၸၢႆႇၶႃႈ။ ပေႃးဝႃႈၵူၼ်းမၢင်ၵေႃႉ တီႈဢမ်ႇမီးၵၢၼ်ငၢၼ်းဢီႈသင်ႁဵတ်း ယူႇလၢႆ တင်းဝၼ်း တင်းဝၼ်း တင်းဝၼ်းဢႃႉ ၵၢင်ၶိုၼ်းၵေႃႈၼွၼ်း ၵၢင်ၼႂ်မႃးၵေႃႈတိုၼ်ႇမႃး ႁႂ်ႈၵိၼ်ၶဝ်ႈ ႁႂ်ႈၵမ်းၵေႃႈၼွၼ်း ႁႂ်ႈၵိၼ်ၶဝ်ႈ ႁႂ်ႈၼွၼ်း ႁႂ်ႈၼွၼ်း ႁႂ်ႈၵိၼ်ၼႆၼႆႉ ပေႃးဝႃႈပဵၼ်ၸိူင်ႉၼႆ ၶဝ်ဢမ်ႇၸၢင်ႈႁဵတ်းသင် ဢမ်ႇၸႂ်ႈဢႃႉ ဝူၼ်ႉၼမ်ၶႃႈ။ လုၵ်ႈၵေႃႉၼႆႉ မီးယူႇမိူင်းလႂ် လုၵ်ႈၵေႃႉၼႆႉ မီးယူႇတီႈလႂ် လၢၼ်ၵေႃႉၼႆႉၵႂႃႇလႂ် ဢေႈၼၼ်ႉၵႂႃႇလႂ် ဢေႈၼီႈၵႂႃႇလႂ် ဝူၼ်ႉၸွမ်းၵေႃႉၼၼ်ႉၵေႃႉၼၼ်ႉ ဝူၼ်ႉၼမ်ယဝ်ႉၵေႃႈ ၶမ်ၸႂ် ပေႃးၶမ်ၸႂ်ယဝ်ႉၵေႃႈ ငဝ် ၵမ်းၼႆႉ ပေႃးငဝ်ၵေႃႈ လႄႇႁိူၼ်းတႂ်ႈႁိူၼ်းၼိူဝ် ၵေႃႈလႄႇႁိူၼ်းတႂ်ႈႁိူၼ်းၼိူဝ် ဢဝ်ၵႂႃႇမႃးၶႃႈၸိုဝ်ႈၶၢႆသဵင် ပိူၼ်ႈဝႃႈဢဵၼ် ဝႃႈၵေႃႉၼၼ်ႉ ဝႃႈၵေႃႉၼႆႉ ႁဵတ်းၼႆ မၼ်းၵေႃႈ ပေႃးဝႃႈႁဵတ်းၸိူင်ႉၼႆၼႆ မၼ်းၵေႃႈႁဵတ်းႁႂ်ႈငဝ်။ ပေႃးဝႃႈၶႃႈၸိုဝ်ႈၶၢႆသဵင်ပိူၼ်ႈၼႆၵေႃႈ မၼ်းၵေႃႈပဵၼ်ၾိင်ႈတီႈဢမ်ႇလီၶႃႈၼေႃႈ။ ပိူၼ်ႈၵေႃႈတေဝႃႈ ဢူဝ်း ၶဝ်ၼႆႉ ၶႃႈၸိုဝ်ႈၶၢႆသဵင်ပိူၼ်ႈၼႆ ၺႃးပိူၼ်ႈဝႃႈ ႁဵတ်းၸိူင်ႉၼႆၵူၺ်း ႁဵတ်းၼႆၼေႃႈ။ ၵွပ်ႈၼၼ်လႄႈ ပေႃးဝႃႈမီးၵၢၼ်မီးငၢၼ်းႁဵတ်းၼႆ မၼ်းငဝ်ဢႃႉ ၸွင်ႇမႅၼ်ႈ။ မီးၵၢၼ်မီးငၢၼ်းႁဵတ်း မၼ်းငဝ် မၼ်းတၼ်းငဝ်ယူႇ မၼ်းလႆႈတူင်ႉလႆႈၼိုင် မၼ်းလႆႈဝူၼ်ႉ မၼ်းၵေႃႈၵျေႃႇၸွမ်းႁဵတ်းၼႆၼႃႇ။ မၢင်ၵေႃႉလႆႈႁဵတ်းၵၢၼ်ဢၼ်ၸဝ်ႈၵဝ်ႇႁၵ်ႉ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၼႆၵေႃႈ မၼ်းႁဵတ်းႁႂ်ႈတူဝ်ၸဝ်ႈၵဝ်ႇၼႆႉ ႁူႉသိုၵ်းဝႃႈမီးၵႃႈၶၼ်။ ပေႃးဝႃႈႁဝ်းၶႃႈလႆႈႁဵတ်းၵၢၼ်ဢီႈသင် ၸိၵ်းၶိၵ်ႉၸွၵ်းၶွၵ်း ပဵၼ်သမ်ႉဝႃႈ မၼ်းလႆႈငိုၼ်းၼမ်ဢီႈသင်ၵေႃႈယဝ်ႉၶႃႈၼႃႇ မၼ်းပဵၼ်ၵုင်ႇသိၵ်ႉၶႃႇ လႄႈ မၼ်းပဵၼ်ၵႃႈၶၼ်ၶွင်တူဝ်ၸဝ်ႈၵဝ်ႇႁဝ်း။ တူဝ်ၸဝ်ႈၵဝ်ႇႁဝ်းၼႆႉ ႁဝ်းၶႃႈၵေႃႈတေႁူႉသိုၵ်းဝႃႈ ႁဝ်းၼႆႉပဵၼ်ၵူၼ်းမီးၵႃႈၶၼ်။ ပိူၼ်ႈၵေႃႈႁူႉသိုၵ်းဝႃႈ ဢူဝ်း မီးၵႃႈၶၼ်ၼႃႇ ပိူၼ်ႈၵေႃႈတေၼပ်ႉယမ် ပိူၼ်ႈၵေႃႈတေႁၵ်ႉတေပႅင်း ပိူၼ်ႈၵေႃႈတေဝႆႉၵႃႈၶၼ်ႁဝ်း ႁဵတ်းၸိူင်ႉၼႆဢေႃႈ။ မၼ်းမီးၽွၼ်းလီတင်းၼမ်တင်းလၢႆၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ယႃႇပေသွၼ်ႇဝႃႈ ၸဝ်ႈၵဝ်ႇၵၢမ်ႇႁၢႆႉၶႃႈၼႃႇ။ ၸဝ်ႈၵဝ်ႇဢႃႇယုယႂ်ႇၵေႃႈ တိုၵ်ႉလႆႈႁဵတ်းၵၢၼ်ႁဵတ်းငၢၼ်းယူႇ။ ပေႃးဝႃႈႁဝ်းၶႃႈႁၼ်ပေႃႈထဝ်ႈမႄႈၵႄႇပိူၼ်ႈႁဵတ်းၵၢၼ်ၼႆၵေႃႈ ယႃႇပေၵႂႃႇဝူၼ်ႉဝႃႈ ၶဝ်ၼၼ်ႉတုၵ်ႉၶၼႃႇ ၶဝ်ၼၼ်ႉၵၢမ်ႇႁၢႆႉၼႃႇ ႁဵတ်းၼၼ်မၼ်းဢမ်ႇၸႂ်ႈၶႃႈၼေႃႈ။ မၢင်ၵေႃႉၼႆႉ ဢၼ်ပိူၼ်ႈႁဵတ်းၼႆႉ ပိူၼ်ႈၵႆႉႁႄလႄႈပိူၼ်ႈႁဵတ်း တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ။ ႁဝ်းႁဵတ်းၵၢၼ်ဢၼ်တီႈႁဝ်းၵျိူၵ်ႈဢႃႇၼေႃႈ ဢမ်ႇၸႂ်ႈလႄႈဝႃႈ ၵႂႃႇႁဵတ်းၵၢၼ်ၼၵ်းၼၵ်းၼႃၼႃ ၼၵ်းၼၵ်း ဢၼ်ႁဝ်းဢမ်ႇပေႉလႆႈသင်သေၼႆႉ မၼ်းဢမ်ႇၸႂ်ႈ။ တူဝ်ယၢင်ႇမၼ်းၼႆႉ ပေႃႈထဝ်ႈမႄႈထဝ်ႈမၢင်ၵေႃႉၶႃႈၼေႃႈ ၵေႃႈလႆႈၸႂ်ႁဵတ်းၶဝ်ႈမုၼ်းၶၢႆ ႁဵတ်းၸိူင်ႉၼႆဢႃႇ။ မၼ်းၸိူင်ႉဝႃႈ မိူဝ်ႈၼႆႉႁဵတ်းၶဝ်ႈမုၼ်းၸွၵ်းၶၢႆၼႃႇ တႃႇတေႁဵတ်းၶဝ်ႈမုၼ်းၸွၵ်းၼႆႉၵေႃႈ လူဝ်ႇလႆႈၵႂႃႇဢဝ်တွင်ၵူၺ်းဝႃႈ လူဝ်ႇလႆႈၵႂႃႇဢဝ်မၢၵ်ႇပၢဝ်ႉဝႃႈ ၵႂႃႇဢဝ်ထူဝ်ႇ ၵႂႃႇဢဝ်သင်သင်လၢႆၵေႃႈ ၵႂႃႇဢဝ်မႃးဝႃႈ တူဝ်ၼႆႉမၼ်းလႆႈတူင်ႉတႃႇသေ တူင်ႉတူင်ႉၼိုင်ၼိုင်ၼႆ ပေႃးဝႃႈၵႂႃႇႁႃၵရိယႃႇမၼ်းမႃးၼေႃႈ ၵမ်းၼႆႉၵေႃႈမႃးႁဵတ်းၶဝ်ႈမုၼ်းၸွၵ်းဝႃႈ မိူဝ်ႈႁဵတ်းၶဝ်ႈမုၼ်းၸွၵ်းၵေႃႈ ထွမ်ႇၽဵင်းၵႂၢမ်းဝႃႈ ထွမ်ႇၶၢဝ်ႇထွမ်ႇငၢဝ်းဝႃႈ ပေႃးဝႃႈႁဵတ်းယဝ်ႉၵေႃႈ ၵႂႃႇႁႃၶၢႆၸိူင်ႉၼႆၼေႃႈ။ ပေႃးဝႃႈၵႂႃႇႁႃၶၢႆၼႆၵေႃႈ လႆႈၵႂႃႇတွင်ႈတၵ်ႉပိူၼ်ႈ ဢေႃႈ မႃးၶၢႆၶဝ်ႈမုၼ်းၸွၵ်းၶႃႈ။ ပေႃးဝႃႈၵႂႃႇၶၢႆမႅင်ႇပိူၼ်ႈၵေႃႈ လႆႈၵႂႃႇထူပ်းပိူၼ်ႈႁေ လႆႈပိုတ်ႇႁူပိုတ်ႇတႃ လႆႈၵျေႃႇၵျေႃႇမူၼ်ႈမူၼ်ႈ လႆႈၵပ်းသိုပ်ႇၵပ်းသၢၼ်ၸွမ်းပိူၼ်ႈၼႆ မၼ်းႁဵတ်းႁႂ်ႈၵျေႃႇၶႃႈၼႃႇ မၼ်းတၼ်းငဝ်တၼ်းၶီဢီႈသင်ဢဝ်ဢႃႇ။ သင်ၸိူဝ်ႉၼင်ႇဝႃႈ ႁဝ်းဢမ်ႇမီးၵၢၼ်ဢီႈသင်ႁဵတ်းၼႆ ႁဝ်းၵႂႃႇလႄႇပိူၼ်ႈ ပိူၼ်ႈၵေႃႈလႄႈ ဢူၺ်း ၶီႈလႄႇၼႃႇ ၵူၼ်းၵေႃႉၼၼ်ႉၼႆ ပိူၼ်ႈၵေႃႈတေဝႃႈ ဢမ်ႇၸႂ်ႈႁႃႉ။ ၼႆ ပေႃးဝႃႈႁဝ်းဢဝ်ၼႃႈတိုၵ်းဝႃႈ ႁဝ်းၵေႃႈၶၢႆတၢင်းၵိၼ်ၼႆ ပိူၼ်ႈၵေႃႈဢမ်ႇၸၢင်ႈဝႃႈႁဝ်း ပိူၼ်ႈၵေႃႈတေဝႃႈ ဢူဝ်း မႄႈပႃႈၼၼ်ႉ ၵႆႉပေႇၸႂ်တူၺ်းလူး မၼ်းယူႇလၢႆႁေပွၵ်ႈ ၶႃႈၼႆၼေႃႈ။ ပဵၼ်သမ်ႉဝႃႈ မၼ်းလႆႈငိုၼ်းၼမ်ၵႃႈယဝ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈလႆႈႁဵတ်းယူႇ ၸိၵ်းၶိၵ်ႉၸွၵ်းၶွၵ်းၼႆ ႁဵတ်းၵႂႃႇၶႃႈလႃႈ မၼ်းလီၵျေႃႇဢေႃႈၶႃႈ။ တႄႉၵေႃႈ ပၼ်ႁႅင်းပီႈၼွင်ႉၶဝ် ၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈ တေသူင် မၼ်းတေမီးလၢႆလၢႆမဵဝ်းၼေႃႈ။ ၸွမ်းၼင်ႇဝႃႇသၼႃႇ တီႈပီႈၼွင်ႉႁဝ်းၶႃႈ သူင်ႇၼႃႈၵၢၼ် ၸိၵ်းၶိၵ်းၸွၵ်းၶွၵ်း မၢင်ၵေႃႉၵေႃႈ တေလႆႈၸၢႆႇဢဝ် ၵႂႃႇႁႃၽၵ်းယိူဝ်ႈၼၢင်းၶဵဝ် လႄႈ ၸိူဝ်းၼႆႉ ၵႂႃႇၶၢႆတီႈၼႂ်းၵၢတ်ႇၼႂ်းႁၢင်ႈႁႃႉ၊ မၢင်ၸိူဝ်းၵေႃႈ တေလႆႈၸၢႆႇၽုၵ်ႇၽၵ်းၵၢတ်ႇၽၵ်းၵီႈၶၢႆႁႃႉ၊ မၢင်ၸိူဝ်းၵေႃႈ တေလႆႈၸၢႆႇႁဵတ်းသင်ၼႆႉ လႆႈၸၢႆႇႁဵတ်းသင်ၵေႃႈ ႁဵတ်းၵႂႃႇၼႆႉ ၸိၵ်းၶိၵ်းၸွၵ်းၶွၵ်း တူင်ႉတူင်ႉၼိုင်ၼိုင်ၼႆႉ လီဢေႃႈ။ မၼ်းလီတေႃႇလၢႆၾၢႆႇ လီတေႃႇပၢႆးယူႇ လီပၢႆးတူဝ်ပၢႆးၸႂ် လႄႈ ၸိူဝ်းၼႆႉဢေႃႈ။ မႃးထႅင်ႈၶႃႈ ဢီႇရၢၼ်းလၢတ်ႈၼႆႉ ထုၵ်ႇမႅၼ်ႈယဝ်ႉၶႃႈ။ ဢေႃႈ သၢႆငၢႆငဝ်းလၢႆး တေပဵၼ်ႁိုဝ်ထႅင်ႈဢမ်ႇႁူႉၼေႃႈ။ ငဝ်းလၢႆးဢီႇရၢၼ်းၶဝ်ၼၼ်ႉၵေႃႈ ယူႇတီႈၵျွၵ်ႉမႄးသေ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းတီႈတူင်ႉတၵ်ႉမႃးၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆ။ မႃးထႅင်ႈၶႃႈၼေႃႈ။ မႂ်ႇသုင်ၵၢင်ဝၼ်းၶႃႈ ႁပ်ႉထွမ်ႇယူႇတႃႇသေႇၶႃႈဝႃႈ။ မႃးထႅင်ႈၶႃႈ လူဝ်ႇပႃးၵိုၵ်းတူဝ်ၶႃႈ။ ၶမ်း 10 ဝၢတ်ႇ ငိုၼ်း 200,000 ဝႃႈ ဢလူဝ်ႇဝႆႉပဵၼ်ပိုၵ်းလူင်ဝႆႉဢဝ်ၼၼ်ႉၼေႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ မႃးထႅင်ႈၶႃႈ မႂ်ႇသုင်ၶႃႈ ဝဵင်းလိူဝ်ႇ မၼ်းတလေး ႁပ်ႉထွမ်ႇယူႇၵူႈဝၼ်းၶႃႈ။ ၶႃႈ မႃးထႅင်ႈၶႃႈ မႂ်ႇသုင်ၶႃႈ ၵဵင်းမႂ်ႇသေ ႁပ်ႉထွမ်ႇယူႇၶႃႈ။ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း။ ဢေႃႈၶႃႈ ပေႃးဝႃႈတူဝ်ႁဝ်းၶႃႈ လႆႈတူင်ႉလႆႈၼုင်ႈယူႇတႃႇသေႇၼႆႉ လီၶႃႈဢေႃႈၼႃႇ။ ဢေႃႈၶႃႈ ၵွပ်ႈၼၼ်လႄႈ ၽႂ်လႂ်တီႈမီးပေႃႈထဝ်ႈမႄႈၵႄႇၵေႃႈ ၶႂ်ႈၼႄၶဝ်ၵေႃႈလႆႈၼႆၶႃႈၼႃႇ။ ယႃႇပေဝူၼ်ႉဝႃႈၵၢမ်ႇႁၢႆႉၶႃႈ ဢမ်ႇလႆႈၵၢမ်ႇႁၢႆႉသင်ၼႆၼေႃႈ။ မႃးထႅင်ႈၶႃႈ လွင်ႈႁဵတ်းသၢင်ႈၸိူင်ႉၼႆ တုမ်ႉယွၼ်ႈၸႂ်ၵူၼ်းၸိူဝ်းၼပ်ႉယမ်ၸဝ်ႈပုတ်ႉထတႄႉၶႃႈဢေႃႈဝႃႈ။ ၼၼ်ႉယဝ်ႉၶႃႈၼေႃႈ မၢင်ပွၵ်ႈထွမ်ႇၶၢဝ်ႇငၢဝ်းၼႆႉၵေႃႈ ၸႂ်ၶေႃးၵေႃႈဢမ်ႇလီၼေႃႈ။ တေဝႃႈဢမ်ႇႁူႉၵေႃႈ ပဵၼ်ထိုင်ၸဝ်ႈၵွၼ်းဝတ်ႉ မိူဝ်ႈၼႆႉမီးလွင်ႈၶိုပ်ႈၼႃႈၼႃႇ ၵမ်းၶၢဝ်းတေမႃးတၢင်ႇၼႄ ထၢၵ်ႈလူင်းၵျွင်းဢဝ်ဝႃႈ ပီႈၼွင်ႉႁဝ်း။ မႃးထႅင်ႈၶႃႈ မႂ်ႇသုင်ဝၼ်းလုၵ်ႉၽိုၼ်ႉ ဝၼ်းၽူႈႁတ်းႁၢၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႃးထႅင်ႈၶႃႈ မိူင်းၵိုင် ပၼ်ႁႅင်းယူႇၶႃႈ။ ဢေႃႈၶႃႈ ဢူဝ်းႁူဝ်း ပီႈၼွင်ႉမိူင်းၵိုင်ၶႃႈၼေႃႈ ဝဵင်းၼၢင်းဢုပ်ႉပဵမ်ႇၼႆႉၼေႃႈ ၶုၼ်သၢမ်လေႃႉၼၢင်းဢုပ်ႉပဵမ်ႇၼႆႉၼေႃႈ။ မႃးထႅင်ႈၶႃႈ ဝၼ်းၽူႈႁတ်းႁၢၼ် လုၵ်ႉၽိုၼ်ႉ ၶွပ်ႈၶူပ်ႇ 68 ပီၵေႃႈ ၵူၼ်းႁၢင်ႈလီၵိုၵ်းပိုၼ်းဢူၺ်ဝႃႈ။ ဢေႃႈၶႃႈ ယိၼ်းၸူမ်းယိၼ်းၼမ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 22 ၶၢဝ်းယၢမ်းၼႆႉၽၢၼ်ႇပူၼ်ႉၵႂႃႇ ပီႈၼွင်ႉႁဝ်းၶႃႈဝူၼ်ႉဝႃႈ ၶၢဝ်းယၢမ်းၼႆႉၽၢၼ်ႇပူၼ်ႉၵႂႃႇၸွင်ႇဝႆးႁႃႉ။ ပေႃးပီႈၼွင်ႉႁဝ်းၶႃႈႁၼ်ထိုင်ဝႃႈ ၶၢဝ်းယၢမ်းၼႆႉၽၢၼ်ႇပူၼ်ႉၵႂႃႇဝႆးတႄႉတႄႉၶႃႈၼႆ ၸွႆႈပၼ်မႃးၼိုင်ႈၽွင်ႈၶႃႈ။ ပေႃးပီႈၼွင်ႉၶႃႈဝူၼ်ႉဝႃႈ ၶၢဝ်းယၢမ်းၼႆႉၽၢၼ်ႇပူၼ်ႉၵႂႃႇထိူင်းၼႃႇၼႆ ပၼ်မႃး 0 တူၺ်းၶႃႈၼေႃႈ။ ပေႃးမိူဝ်ႈၽုၵ်ႈ ဢမ်ႇၼၼ်ၵေႃႈဝၼ်းလႂ် ၸဵမ်ဝႃႈတီႈၶႃႈမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉၶႃႈတေမႃးတွပ်ႇပၼ်ၶႃႈၼႃႇဝႃႈ မၼ်းမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်မၼ်းမီးတီႈပွင်ႇဝႃႈ ၽဝၸၢတ်ႈပၢၼ်ပီႈၼွင်ႉၶႃႈမိူၼ်ႁိုဝ်ၼႆ မၼ်းမီးတီႈပွင်ႇမၼ်းၶႃႈၼႃႇ ၸၢမ်းပၼ်မႃးတူၺ်းၼႆၶႃႈၼေႃႈ။ တေမႃးဢုပ်ႇၼႄထႅင်ႈဝၼ်းၼႆၶႃႈ။ တွၼ်ႈတႃႇမိူဝ်ႈလဵဝ်တႄႉၵေႃႈ တေယွၼ်းၵိုတ်းမွၵ်ႈၵႃႈၼႆႉၵူၺ်းၵွၼ်ႇၶႃႈၼေႃႈ။ သင်ဝႃႈတၢင်းႁၼ်ထိုင်ၶေႃႈလႂ်တွၼ်ႈလႂ်တီႈဝႃႈ မၼ်းတူၵ်းႁူင်တူၵ်းႁၢႆၼႆၵေႃႈ ယွၼ်းၼွမ်းယဵၼ်ၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။